မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ မႂ်ႇသုင်ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ၸူဝ်ႈၵႃႈပႆႇၵႂႃႇတူၺ်းၶလိပ်ႉၸွမ်းၵၼ်ၼႆႉၶႃႈၼေႃႈ ပီႈၼွင်ႉၶႃႈ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ႁႅင်းၸႂ်ၽွင်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ မႃးၸွမ်းၺႃးၸွမ်းၶၢဝ်ႇၶႃႈ ယင်း တၢင်းၶွင်ႇယူႇထုပ်ႉ ၵိၼ်ၶွင်တႆးၶႃႈၼေႃႈ။ မႃးၶႃႈ မိူဝ်ႈၼႆႉၵေႃႈပဵၼ် မႃးဢွၼ် ဢမ်ႇမီးဢီႈသင်လူင်ၶႃႈပီႈၼွင်ႉ မႃးၵိၼ်ထူဝ်ႇဢုပ်ႇၶႃႈပီႈၼွင်ႉၼေႃႈ။ ထူဝ်ႇဢုပ်ႇႁေ ယဝ်ႉၵေႃႈၵပ်း ၼိူဝ်ႉယွင်ႈႁႅင်ႈၶႃႈပီႈၼွင်ႉ ၼိူဝ်ႉယွင်ႈႁႅင်ႈၶူဝ်ႈၶႃႈၼေႃႈ။ ပေႃးၵိၼ်ၶဝ်ႈယဝ်ႉၵေႃႈ တေမီးၼႆႉၶႃႈပီႈၼွင်ႉ မၢၵ်ႇပူင်သုၵ်းၶႃႈ။ မႃးၶႃႈ မႃးၶႃႈ ၵူႈၵေႃႉ ၵိၼ်ၶဝ်ႈၸွမ်းၵၼ်ၶႃႈ။ မႃးၶႃႈ ၵူႈၼေႃႈ တင်းၶဝ်ႈၼဵဝ် ဢုၼ်ႇဢုၼ်ႇမႆႈမႆႈၶႃႈပီႈၼွင်ႉ။ မႂ်ႇသုင်ၵူႈၵေႃႉၶႃႈ။ ၼိူဝ်ႉယွင်ႈႁႅင်ႈၶႃႈပီႈၼွင်ႉ။ တင်းၶဝ်ႈၼဵဝ်ၶႃႈပီႈၼွင်ႉၼေႃႈ။ ၼိူဝ်ႉယွင်ႈႁႅင်ႈၵေႃႈ ဢမ်ႇလႆႈၸီႇၶႃႈ မၼ်းလႆႈၶူဝ်ႈၶႃႈ။ ပေႃးၸီႇဢဝ်တႄႉ တေႁွမ် ႁွမ်ယူႇၶူဝ်ႈၶႃႈၼႆႉ။ ၼႆႉၶႃႈပီႈၼွင်ႉ တၼ်းလႆႈ တၢၵ်ႇလႅတ်ႇဝၼ်းၶႃႈၼႃႇ ပေႃးႁႅင်ႈလီၶႃႈ။ ထူဝ်ႇၽၵ်းယၢဝ်း ဢုပ်ႇၶႃႈပီႈၼွင်ႉၼေႃႈ ထူဝ်ႇယၢဝ်းၶႃႈ။ ၽၵ်းတႆးႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ သႂ်ႇထူဝ်ႇၼဝ်ႈၶႃႈပီႈၼွင်ႉ ဢၼ်ၼႆႉႁွမ်ထူဝ်ႇၼဝ်ႈဢိတ်းၶႃႈၼေႃႈ။ မိူဝ်ႈၼႆႉၵေႃႈ တွင်ႉမႆႈၶဝ်ႈၶႃႈပီႈၼွင်ႉ ပေႃးၵၢၼ်မႃး။ ၵမ်ႈၽွင်ႈ ပိူၼ်ႈၸီႇၼိူဝ်ႁူဝ်ၽိၽႆး ႁႂ်ႈမႃးထုပ်ႉ ထုပ်ႉ ထုပ်ႉ ထုပ်ႉၶႃႈၼေႃႈ ၼိူဝ်ႉယွင်ႈၼႆႉၼေႃႈ ထုပ်ႉႁႂ်ႈလႅဝ်လႅဝ်ၼႆ ၵိၼ်ဝၢၼ်ၼႃႇၼႃႇ။ မၼ်းတေၵဵဝ်ႇငၢႆႈၶႃႈ ပေႃးထုပ်ႉၼႃႇ။ ၽၵ်းၵေႃႈ မီးႁႂ်ႈၶႃႈ ပီႈၼွင်ႉ။ ၸၢင်ႈသူတ်းၼမ်ႉႁႂ်ႈၶႃႈ။ ႁႅင်ႈႁွတ်ႈႁွတ်ႈလီၼႃႇ။ ၸွင်ႇပီႈၼွင်ႉၶဝ် မၵ်ႉထူဝ်ႇၼဝ်ႈၵၼ်ၶႃႈ။ ပေႃးဝႃႈ ၵူၼ်းမၵ်ႉထူဝ်ႇၼဝ်ႈတႄႉ ဝႃႈႁွမ်ထူဝ်ႇၼဝ်ႈၼႆၶႃႈၼေႃႈ။ ပေႃးၵူၼ်းမၵ်ႉထူဝ်ႇၼဝ်ႈ မႃးမဵၼ်ထူဝ်ႇၼဝ်ႈၼႆၶႃႈ ပီႈၼွင်ႉ။ ထူဝ်ႇၼဝ်ႈၵေႃႈ ၵႃႈမီးၵႃႈသႂ်ႇ မဵၼ်ဝႃႈမဵၼ်။ ၵိၼ်ၶဝ်ႈသဵင်ႈ ၵိၼ်ၽၵ်းလၢႆၶႃႈ ပီႈၼွင်ႉ။ ၵမ်းၼႆႉ ၵိၼ်လႆႈၶႃႈ ပီႈၼွင်ႉ။ မၢၵ်ႇမူင်ႈၶႃႈ။ မႃးၶႃႈ ပီႈၼွင်ႉ မႃး။ မၢၵ်ႇမူင်ႈသုၵ်း။ မၢၵ်ႇမူင်ႈသုၵ်းသူမ်ႈၶႃႈ။ ၼႆႉၶႃႈ ပီႈၼွင်ႉ သုၵ်းၵေႃႈသုၵ်း သူမ်ႈၵေႃႈသူမ်ႈၶႃႈ။ ၼႆႉ ၵိၼ်ၶဝ်ႈယဝ်ႉ ၵိၼ်မၢၵ်ႇမႆႉ ၵေႃႈဝႃႈမၼ်း ႁဵတ်းႁႂ်ႈ ဢႃႇ ယၢင်ႇဢႃႇ တၢင်းၵိၼ်ယႅမ်ႉၼႂ်းတွင်ႉႁဝ်းဝႃႈ ယၢႆႈငၢႆႈၶႃႈၼေႃႈ။ မႅင်းတွင်ႉႁဝ်းၶႃႈ တေဢမ်ႇပေႃးလႆႈႁဵတ်းၵၢၼ်ၼၵ်းၶႃႈၼေႃႈ။ ဢႃႇ ဝႃႈ ဢၼ်လႂ်ၵေႃႈ မူတ်းၵူႈဢၼ်ၶႃႈ ပီႈၼွင်ႉ။ ဢူဝ်ႇၶေႇ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်း မႃးပၼ်ႁႅင်းၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉ မွၵ်ႈၼႆႉႁေ ၸွင်ႇၵႆႉၺႃးၵၼ်ထႅင်ႈ ပွၵ်ႈၼႃႈၶႃႈ လိုၼ်းၶႃႈ ပီႈၼွင်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။ ပၢႆႉပၢႆး မွၼ်းမွၼ်း ၸွင်ႇၵႆႉၺႃးၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်မၼ်းႁႂ်ႈဢိတ်းၶႃႈလႄႈၼေႃႈ။ ပၢႆႉပၢႆး။